ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 22 ၵၼၢၼ်းဢွၼ်ႇ 1 တေႃႇထိုင် 12။ ပေႃးသူႁၼ် သူဝ်းဝူဝ်းပီႈၼွင်ႉသူ ၽိတ်းတၢင်း ပိူင်တၢင်းၵႂႃႇၼၼ်ႉၸိုင် သူဢမ်ႇလႆႈယူႇတဵတ်ႈတဵတ်ႈ၊ သူတၵ်းလႆႈဢဝ်ၶိုၼ်းသူင်ႇပၼ်တီႈပီႈၼွင်ႉသူဢေႃႈ။ ပေႃးပီႈၼွင်ႉသူ ဢမ်ႇယူႇၸမ်ၵၼ်တင်းသူ ဢမ်ႇၼၼ် ပေႃးသူဢမ်ႇႁူႉ မၼ်းပဵၼ်ၽူႈလႂ်ၼၼ်ႉၸိုင် သူတၵ်းလႆႈဢဝ်သူဝ်းဝူဝ်းၼၼ်ႉမႃး ၵႃႈတီႈႁိူၼ်းသူဝႆႉ ၵႃႈတီႈသူတေႃႇထိုင်ႁွတ်ႈပီႈၼွင်ႉသူ ၸွမ်းမႃးႁႃလႄႈ သူၵေႃႈတၵ်းလႆႈဢၢပ်ႈပၼ်တီႈမၼ်းၶိုၼ်းဢေႃႈ။ ပေႃးသူႁၼ်မႃႉလီႇ ၶူဝ်းလဵင်းဢုၵ်ႉၸႃႇပီႈၼွင်ႉသူ ဢၼ်ႁၢႆၵႂႃႇသေၸိူဝ်ႉသေပိူင်ၸိုင် သူႁဵတ်းၸိူဝ်ႉၼၼ်ၼင်ႇၵဝ်ႇတႃႉ သူဢမ်ႇလႆႈယူႇတဵတ်ႈတဵတ်ႈယူႇ။ ပေႃးသူႁၼ်မႃႉလီႇဝူဝ်းပီႈၼွင်ႉသူ လူမ်ႉတူၵ်းယူႇ ၵႃႈတီႈၵၢင်တၢင်းၸိုင် သူဢမ်ႇလႆႈယူႇတဵတ်ႈတဵတ်ႈယူႇ။ သူတၵ်းလႆႈၸွႆႈထႅမ်မၼ်း ႁႂ်ႈမၼ်းၶိုၼ်းလုၵ်ႉၸုၵ်းဢေႃႈ။ မႄႈယိင်းဢမ်ႇလႆႈၼုင်ႈၶူဝ်းၵူၼ်းၸၢႆး၊ ၵူၼ်းၸၢႆးၵေႃႈ ဢမ်ႇလႆႈၼုင်ႈၶူဝ်းမႄႈယိင်း။ ၶဝ်ၸဝ်ႈဢၼ်ၼုင်ႈၸိူင်ႉၼင်ႇၼၼ်ၼၼ်ႉ ပဵၼ်တၢင်းဢၼ်လီႁၢင်ႈဢဵတ်ႇသဵတ်ႇ ၵႃႈတီႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူဢေႃႈ။ ပေႃးသူထူပ်းႁၼ်ႁၢင်ႈၼူၵ်ႉဢၼ်မီး ၵႃႈတီႈၽၢႆႇၼႃႈသူ ၵႃႈၼိူဝ်တူၼ်ႈမႆႉ ၵႃႈၼိူဝ်လိၼ် ၵႃႈၼိူဝ်ၶူၼ်တၢင်းၸိုင် ဢၼ်မႄႈမၼ်းငွမ်းလုၵ်ႈဢွၼ်ႇမၼ်း ဢမ်ႇၼၼ် ငွမ်းၶႆႇမၼ်းယူႇၸိုင် သူဢမ်ႇလႆႈဢဝ်ၼူၵ်ႉမႄႈမၼ်း ဢိၵ်ႇတင်းလုၵ်ႈဢွၼ်ႇမၼ်း။ သူမီးဢၶႂၢင်ႉဢဝ်လုၵ်ႈဢွၼ်ႇလႄႈ ႁႂ်ႈမႄႈမၼ်းလွတ်ႈယူႇဢေႃႈ။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် ၸူဝ်ႈဢသၢၵ်ႈသူ တၵ်းယၢဝ်းယိုၼ်းဢေႃႈ။ မိူဝ်ႈဢၼ်သူႁဵတ်းႁိူၼ်းမႂ်ႇၼၼ်ႉ သူတၵ်းလႆႈႁဵတ်းဢၼ်ႁႄႉဢၼ်ၵင်ႈ လဵပ်ႈႁွပ်ႈၸွမ်းႁိမ်းမုင်းမၼ်းဢေႃႈ။ ပေႃးႁဵတ်းၸိူင်ႉၼၼ်ၸင်ႇ မိူဝ်ႈဢၼ်ၵူၼ်းသေၵေႃႉသေၵူၼ်း တူၵ်းသေ ၵႃႈၼိူဝ်မုင်ႈႁိူၼ်းတၢႆၼၼ်ႉၸိုင် လိူတ်ႈၵေႃႉဢၼ်တၢႆၼၼ်ႉ တၵ်းဢမ်ႇႁွတ်ႈထိုင် ၵႃႈၼိူဝ်ႁိူၼ်းသူၼၼ်ႉဢေႃႈ။ သူဢမ်ႇလႆႈဢဝ်ၸိူဝ်ႉၽၼ်းဢၼ်ပႅၵ်ႇပိူင်ႈၵၼ်ၼၼ်ႉ ဝၢၼ်ႇပိုၼ်ၸွမ်းၵၼ် ၵႃႈၼႂ်းသူၼ်ဢူးယဵၼ်ႇ မၢၵ်ႇၸပဵတ်ႈ။ ပေႃးဝၢၼ်ႇၸွမ်းၵၼ်ၸိုင် ၵွပ်ႈပိူဝ်ႈတူၼ်ႈၼၼ်ႉၵူၺ်းဢမ်ႇၵႃး မၢၵ်ႇၸပဵတ်ႈၼၼ်ႉၵေႃႈ တၵ်းပဵၼ်တၢင်းဢၼ်လူႉသုမ်းဢေႃႈ။ သူဢမ်ႇလႆႈဢဝ်ဝူဝ်းတင်းမႃႉလီႇ ၽၢၵ်ႇၵိုၵ်းၵၼ်သေလႄႈ ထႆၼႃး။ သူဢမ်ႇလႆႈၼုင်ႈၶူဝ်းၼုင်ႈ ဢၼ်ဢဝ်ၵူၺ်တင်းၶူၼ်သူဝ်း လေႃးၵၼ်သေလႄႈ တေႃႇႁဵတ်းၼၼ်ႉ သူတၵ်းလႆႈႁဵတ်းပူႁွႆႈသႂ်ႇ ၵႃႈတီႈႁိမ်းၸိင်ႇၶူႈၼင်သူ သီႇၽၢႆႇၼၼ်ႉဢေႃႈ။ ႁူဝ်ၶေႃႈ တၢင်းဢၼ်ၽိတ်းပိူင်ႈၽူဝ်မေး ၵၼၢၼ်းဢွၼ်ႇ 13 တေႃႇထိုင် 30။ ပေႃးသေၵေႃႉသေၵူၼ်း ဢဝ်မေးယိင်းလႄႈ ၶဝ်ႈၼွၼ်းၸူးတီႈမၼ်းသေယဝ်ႉ သမ်ႉယိၼ်းၸင်းမၼ်းလႄႈ သႄႉသွမ်းယႃႉသရေႇမၼ်း လႄႈဝႃႈ ၵဝ်ဢဝ်မႄႈယိင်းၵေႃႉၼႆႉလႄႈ မိူဝ်ႈဢၼ်ၵဝ်သိုပ်ႇသၢမ်ၵၼ်တင်းမၼ်းၼၼ်ႉ ၵဝ်ဢမ်ႇထူပ်းလၵ်ႉၶၼႃႇသၢၵ်ႈသေႇၵၺ်ႇၺႃႇဢၼ်ၸႅတ်ႈၼၼ်ႉတီႈမၼ်း ဝႃႈၼင်ႇၼႆၸိုင် ပေႃးမႄႈၽူႈယိင်းၼၼ်ႉ တၵ်းလႆႈဢဝ်ၼႄလၵ်ႉၶၼႃႇသၢၵ်ႈသေႇသၢဝ်ၵၺ်ႇၺႃႇၸႅတ်ႈၼၼ်ႉ ၵႂႃႇတီႈၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ၼႂ်းဝဵင်းၼၼ်ႉ ၵႃႈတီႈၽၵ်းတူဝဵင်းၼၼ်ႉလႄႈ ပေႃႈၽူႈယိင်းၼၼ်ႉ တၵ်းလႆႈလဝ်ႈလၢတ်ႈ တီႈၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၸိူဝ်းၼၼ်ႉလႄႈဝႃႈ ၵဝ်ၶႃႈ ဢဝ်လုၵ်ႈယိင်းၵဝ်ၶႃႈပၼ်တီႈၵူၼ်းၸၢႆးၼႆႉၶႃႈယဝ်ႉ။ မၼ်းသမ်ႉၸင်းမၼ်းလႄႈ လၢတ်ႈလွင်ႈတၢင်းဢၼ်လီသႄႉသွမ်းတီႈမၼ်းလႄႈဝႃႈ ၵဝ်ဢမ်ႇထူပ်းႁၼ်လၵ်ႉၶၼႃႇသၢၵ်ႈသေႇ သၢဝ်ၵၺ်ႇၺႃႇၸႅတ်ႈ တီႈလုၵ်ႈယိင်းသူ ဝႃႈၼင်ႇၼႆယဝ်ႉ။ ဢၼ်ၼႆႉပဵၼ်လၵ်ႉၶၼႃႇသၢၵ်ႈသေႇ သၢဝ်ၵၺ်ႇၺႃႇၸႅတ်ႈ လုၵ်ႈယိင်းၵဝ်ၶႃႈၶႃႈဢေႃႈ ဝႃႈၼႆသေလႄႈ မၼ်းဢဝ်ၶူဝ်းၽူႈယိင်းၼၼ်ႉ ၵႄႈၽႄႈၵီႈၼႄပျႃး ၵႃႈတီႈၽၢႆႇၼႃႈၵူၼ်းလူင် ဢၼ်ပဵၼ်ၵႄႇပဵၼ်ႁူဝ်ၼႂ်းဝဵင်းၼၼ်ႉဢေႃႈ။ မိူဝ်ႈၼၼ်ႉ ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ၼႂ်းဝဵင်းၼၼ်ႉ တၵ်းလႆႈဢဝ် ၵူၼ်းၸၢႆးၵေႃႉၼၼ်ႉသေလႄႈ ပေႃႉယဵၼ်ႉသေယဝ်ႉ ႁႂ်ႈမၼ်းယေႃႇသေ ငိုၼ်းၵျၢပ်ႈသၶေႇလ 100 ၵျၢပ်ႈလႄႈ ပၼ်တီႈပေႃႈၽူႈယိင်းၼၼ်ႉဢေႃႈ။ လွင်ႈမၼ်းၸမ်ႉ မၼ်းၼၼ်ႉယႃႉသရေႇ ၵၺႃႇမဵဝ်းဢိသရေႇလဢေႃႈ။ ၽူႈယိင်းၼၼ်ႉ တၵ်းလႆႈပဵၼ်မေးမၼ်းလႄႈ ၸူဝ်ႈဢသၢၵ်ႈမၼ်း။ မၼ်းတေဢမ်ႇလႆႈပႅတ်ႈမႄႈယိင်းၼၼ်ႉ။ ဢမ်ႇၼၼ် ပေႃးၵႂၢမ်းၽူဝ်မၼ်းၸႂ်ႈလႄႈ လၵ်ႉၶၼႃႇသၢၵ်ႈသေႇ သၢဝ်ၵၺႃႇၸႅတ်ႈ ဢမ်ႇမီးတီႈမႄႈယိင်းၼၼ်ႉတႄႉၸိုင် ၶဝ်တၵ်းလႆႈဢဝ်မႄႈယိင်းၼၼ်ႉ ဢွၵ်ႇဝႆႉၵႃႈတီႈၽၵ်းတူ ႁူးၽၵ်းတူႁိူၼ်း ပေႃႈမႄႈမၼ်းသေယဝ်ႉ ၵူၼ်းၸၢႆးၼႂ်းဝဵင်းၼၼ်ႉ တၵ်းလႆႈဢွၼ်ၵၼ် ဢဝ်မၢၵ်ႇႁိၼ် ထိမ်ႈမၼ်းတၢႆဢေႃႈ။ လွင်ႈမၼ်းၸမ်ႉ လွင်ႈမၼ်းၸွမ်းလူၺ်ႈမႄႈထူင် ဢၼ်ဢမ်ႇတြႃး ၵႃႈၼႂ်းႁိူၼ်းပေႃႈမၼ်းလႄႈ ႁဵတ်းဢမူႉဢၼ်ႁၢႆႉမိူၵ်ႈ ၵႃႈၼႂ်းမဵဝ်းဢိသရေႇလယဝ်ႉ။ ၼင်ႇၼၼ်လႄႈ သူတၵ်းလႆႈပေႇၽဵဝ်ႈပႅတ်ႈ တုသရိၵ်ႈဢပျတ်ႈသေ ၵႃႈၼႂ်းသူၼၼ်ႉဢေႃႈ။ ပေႃးထူပ်းမႅၼ်ႈ ၵူၼ်းၸၢႆးတၢင်ႇၵေႃႉ ၼွၼ်းလူၺ်ႈၵၼ်တင်းမႄႈယိင်း ဢၼ်မီးၽူဝ်ယူႇၼၼ်ႉၸိုင် ၵူၼ်းၸၢႆးတင်းမႄႈယိင်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆ တင်းသွင်ၵေႃႉဢေႃႈ။ ၼင်ႇၼၼ်လႄႈ သူတၵ်းလႆႈပေႇၽဵဝ်ႈပႅတ်ႈ တုသရိၵ်ႈဢပျတ်ႈသေ ၵႃႈၼႂ်းမဵဝ်းဢိသရေႇလဢေႃႈ။ ပေႃးၵူၼ်းၸၢႆးတၢင်ႇၵေႃႉ ထူပ်းၺႃးၵၺႃႇလုၵ်ႈယိင်းသၢဝ် ဢၼ်မၢႆၵၼ်ဝႆႉတင်းၵူၼ်းၸၢႆးယဝ်ႉ ၵႃႈၼႂ်းဝဵင်းၼၼ်ႉလႄႈ ၵူၼ်းၸၢႆးၼၼ်ႉ ၵႂႃႇၼႂ်းဝဵင်းသေလႄႈ ၼွၼ်းလူၺ်ႈၵၼ်တင်းမၼ်းၸိုင် သူတၵ်းလႆႈဢဝ်သွင်ၶႃၼၼ်ႉ ဢွၵ်ႇၸူးၵႃႈတီႈၽၵ်းတူဝဵင်းသေလႄႈ ဢဝ်မၢၵ်ႇႁိၼ် ထိမ်ႈသွင်ၶႃတၢႆဢေႃႈ။ လွင်ႈမၼ်းၸမ်ႉ မႄႈယိင်းၼၼ်ႉ မၼ်းမီးယူႇၵႃႈၼႂ်းဝဵင်းသေၵေႃႈ မၼ်းဢမ်ႇႁွင်ႉဢမ်ႇသႅၼ်ႇၵူၼ်းၸၢႆးၼၼ်ႉ ၵွပ်ႈပိူဝ်ႈဢၼ်မၼ်းၽိတ်းပိူင်ႈမေးပိူၼ်ႈဢေႃႈ။ ၼင်ႇၼၼ်လႄႈ သူတၵ်းလႆႈပႅတ်ႈတုသရိၵ်ႈဢပျတ်ႈသေ ၵႃႈၼႂ်းသူၼၼ်ႉဢေႃႈ။ ပေႃးၵူၼ်းၸၢႆးတၢင်ႇၵေႃႉ ထူပ်းႁၼ်ၵၺႃႇလုၵ်ႈယိင်းသၢဝ် ဢၼ်မၢႆၵၼ်ဝႆႉတင်းၵူၼ်းၸၢႆးယဝ်ႉၼၼ်ႉ ၵႃႈၼႂ်းထိူၼ်ႇလႄႈ ႁဵတ်းဢထမ်ႇမ တဵၵ်းၵၼ်ႉမၼ်းၸိုင် ၵူၼ်းၸၢႆးဢၼ်တဵၵ်းၵၼ်ႉမၼ်းၼၼ်ႉ ၵေႃႉလဵဝ်ၵူၺ်း တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ သူဢမ်ႇလႆႈႁဵတ်းသင်ၵႃႈသင် တီႈမႄႈယိင်းၼၼ်ႉလႃးလႃး။ မႄႈယိင်းၼၼ်ႉ ဢမ်ႇမီးဢပျတ်ႈ ဢၼ်ထုၵ်ႇၶၢမ်ႇတၢင်းဢၼ်ဢဝ်တၢႆ။ လွင်ႈမၼ်းၸမ်ႉ ဢမူႉၼၼ်ႉ မိူၼ်ၸိူင်ႉၼင်ႇ ၵူၼ်းၸၢႆးၼၼ်ႉ လုၵ်ႉယူႇၽၢႆႇၼိုင်ႈ တင်းၵူၼ်းႁိူၼ်းၸမ်ၵၼ်တင်းမၼ်းလႄႈ ဢဝ်တၢႆၼၼ်ႉဢေႃႈ။ မၼ်းထူပ်းႁၼ်မႄႈယိင်းၼၼ်ႉ ၵႃႈၼႂ်းထိူၼ်ႇလႄႈ ပဵၵ်ႉသမ်ႉမႄႈယိင်းႁွင်ႉသႅၼ်ႇသေၵေႃႈ ဢမ်ႇမီးၵေႃႉဢၼ်ၸွႆႈဢၼ်ထႅမ်မၼ်း။ ပေႃးၵူၼ်းၸၢႆးထူပ်းမႄႈယိင်း ဢၼ်ဢမ်ႇပႆႇမၢႆၵၼ်ဝႆႉတင်းၵူၼ်းၸၢႆးၼၼ်ႉလႄႈ ႁဵတ်းဢထမ်ႇမ တဵၵ်းၵၼ်ႉမၼ်းလႄႈ ပိူၼ်ႈထူပ်းႁၼ်မႅၼ်ႈၸိုင် ၵူၼ်းၸၢႆးဢၼ်တဵၵ်းၵၼ်ႉမၼ်းၼၼ်ႉ တၵ်းလႆႈယေႃႇပၼ်ငိုၼ်း 50 တီႈပေႃႈၵူၼ်းယိင်းၼၼ်ႉဢေႃႈ။ ၵူၼ်းယိင်းၼၼ်ႉၵေႃႈ တၵ်းလႆႈပဵၼ်မေးမၼ်းဢေႃႈ။ ၵွပ်ႈပိူဝ်ႈဢၼ်ႁဵတ်းႁႂ်ႈသရေႇမၼ်းလူႉလႄႈ ၸူဝ်ႈဢသၢၵ်ႈ ဢမ်ႇလႆႈပႅတ်ႈမၼ်းသေၵေႃႉသေၵူၼ်း တၵ်းဢမ်ႇလႆႈသိမ်းဢဝ်မေးပေႃႈမၼ်း၊ ဢမ်ႇလႆႈႁဵတ်းတၢင်းဢၼ်ၽုၺ်ႇပိုတ်ႇၶူဝ်းၼုင်ႈပေႃႈမၼ်း။